ၵိူတ်ႇပဵၼ်ၵူၼ်းမႃး ၼိုင်ႈၸၢတ်ႈပၢၼ်ၼႆႉ ၶႂ်ႈႁဵတ်းသင်ၵေႃႈႁဵတ်းလႃႈ၊ ၶႂ်ႈၵိၼ်သင်ၵေႃႈၵိၼ်လႃႈ၊ ၶႂ်ႈၵႂႃႇလႂ်ၵေႃႈၵႂႃႇလႃႈ။ ၵူၺ်းၼႃႇ ႁဵတ်းဢၼ်တေမီးၽွၼ်းလီ တႃႇတူဝ်ၸဝ်ႈၵဝ်ႇလႄႈ ၵိၼ်ဢၼ်တေထုၵ်ႇတွင်ႉတူဝ်ၸဝ်ႈၵဝ်ႇ၊ ၵႂႃႇတီႈဢၼ်တေမီးတၢင်းသိူဝ်းၸႂ်။ ၵူၼ်းႁဝ်းမၢင်ၵေႃႉ ၵႆႉလႆႈလၢတ်ႈဝႃႈ ဢမ်ႇမီးငိုၼ်းၶမ်းၼႆႉ ဢမ်ႇမီးတၢင်းသိူဝ်းၸႂ်၊ ၽဝၸၢတ်ႈပၢၼ် ဢမ်ႇမီးတၢင်းႁၢင်ႈလီ။ ၵူၺ်းၼႃႇ တၢင်းသိူဝ်းၸႂ်ၵူႈလွင်ႈလွင်ႈ ဢမ်ႇလႆႈယူႇတီႈငိုၼ်းၶမ်းလူး၊ မၼ်းယူႇတီႈတၢင်းႁဵတ်းၸဝ်ႈၵဝ်ႇလႄႈ ၸိတ်ႇၸႂ်တၢင်းဝူၼ်ႉၸဝ်ႈၵဝ်ႇၵႃႈၼၼ်ႉၵူၺ်း၊ ဢမ်ႇလႆႈယူႇတီႈငိုၼ်းၶမ်းမူတ်းမူတ်းလူး။ မီးငိုၼ်းၶမ်းၼမ်သေ ဢမ်ႇမေႃၸႂ်ႉၵေႃႈ ၸၢင်ႈပဵၼ်ၽေးတေႃႇၸူဝ်ႈပၢၼ်။ ပဵၼ်ၵူၼ်းၽၢၼ်သေ မေႃယူႇမေႃၵိၼ်ၵေႃႈ ၸၢတ်ႈပၢၼ်ၸၢင်ႈတေမီးတၢင်းသိူဝ်းယူႇ။ တၢင်းသိူဝ်းၸႂ်ၼႂ်းၸူဝ်ႈပၢၼ်ဢၼ်ဝႃႈၼႆႉ ဢမ်ႇတၢပ်ႈလူဝ်ႇမွင်းပႂ်ႉ ၵူၼ်းၵေႃႉၼၼ်ႉၵေႃႉၼႆႉ ဢၼ်ပုၼ်ႉဢၼ်ၼႆႉ တေမႃးႁဵတ်းပၼ်ႁဝ်း ႁႂ်ႈႁဝ်းမီးတၢင်းသိူဝ်းၸႂ်။ ၼႂ်းမိူဝ်ႈႁဝ်းတိုၵ်ႉမုင်ႈမွင်း ၵူၼ်းၵေႃႉၼၼ်ႉ ဢၼ်ၵေႃႉၼႆႉ ဢၼ်ပုၼ်ႉဢၼ်ၼႆႉ မႃးႁဵတ်းပၼ်ႁဝ်း ႁႂ်ႈႁဝ်းမီးတၢင်းသိူဝ်းၸႂ်ၼၼ်ႉ မၼ်းဢမ်ႇၸႂ်ႈတၢင်းသိူဝ်းၸႂ်ဢၼ်ၸႅတ်ႈၸၢင်ႇမၼ်း၊ တိုၵ်ႉပဵၼ်တၢင်းသိူဝ်းၸႂ် တီႈဢၼ်ႁဝ်းလႆႈမုင်ႈမွင်းတီႈပိူၼ်ႈၼၼ်ႉယူႇ။ ပေႃးႁဝ်းယင်းပႆႇမေႃၶူင်သၢင်ႈတၢင်းသိူဝ်းၸႂ်ဢွၵ်ႇမႃး ႁင်းၵူၺ်းတူဝ်ၸဝ်ႈၵဝ်ႇႁဝ်းၵေႃႈ ႁဝ်းၵေႃႈတေဢမ်ႇမီးတၢင်းသိူဝ်းၸႂ်ၵႂႃႇတေႃႇၸူဝ်ႈ။ တွင်းဝႆႉ။ ၵွၵ်းၵႅဝ်ႈဢွၼ်ႇ ႁူင်ႈတူၵ်းလႅဝ်း မၼ်းၵေႃႈဢမ်ႇၸၢင်ႈတေၶိုၼ်းလီ။ ယၢၵ်ႇႁိယၢၵ်ႇငဝ်ႈ သုၵ်ႉၸွမ်း ၵွပ်ႈမၼ်းတူၵ်းလႅဝ်း ယႃႇၶႂ်ႈမႃးၸင်ႇ သုၵ်ႉၸွမ်းထႅင်ႈလႃႈ။